ၵွပ်ႈၼၼ်ယဝ်ႉ သူယႃႇမိူင်းယူႇသလိူဝ်လႄႈသလႃႇ ပီႈၶႆႈပၢၵ်ႇဝႃႈမဵဝ်းၸိူင်ႉၼၼ်ၼႆႉ ပၼ်သတိဢွၼ်ႇသႅင်ၼွင်ႉၼၢင်းဢႃႈ ယႂ်ႇၼမ်ဝႆႉၵိုၼ်းမႃးၵိုၼ်း။ ၸႃႇယႃႇ ပီႈႁဝ်းလၢတ်ႈပၼ်ၼွင်ႉၽွင်ၼႆႉၼေႃႈ ယုမ်ႉသေၶႃႈပီႈ ၵူဝ်လႆႈလိုမ်းႁၢင်ႈလိုမ်းတူဝ် ၵူဝ်လႆႈလိုမ်းႁၢင်ႈလိုမ်းတူဝ်ပီႈၼေႃႈ။ ၼႂ်းတီႈၼင်ႇႁိုဝ် ပေႃးတေလႆႈတၢမ်လီပဵၼ်လီတူႈပႃး ဢွၼ်ၵၼ်ၶတ်းၸႂ်ၵျူဝ်းၸႃးၼႃႈ တင်းပေႃႈတင်းမႄႈ ဝူၼ်ႉထိုင်ၸီႉၸီႉလူးဢွႆႈၼေႃႈ။ ပေႃးဝႃႈလူယဝ်ႉ ယႃႇလႆႈပဵၼ်လွင်ႈတေႃးသ မေႃးႁ မႃႇၼ ၽိတ်းၼ ပႅၵ်ႇၵၼ်လူးပေႃးၼၼ်။ ဢေႃႈၶႃႈ ပီႈဢိူၺ်း ၸမ်ၸႂ်ၶႃႈလႃႈ။ ၵၼ်တႃႇဝႃႈ တေပဵၼ်တေႃးသ မေႃးႁ သေ ဢမ်ႇလူဢမ်ႇလွင်း ဢၼ်ဝႃႈၼၼ်ႉ ၶႃႈၼွင်ႉၶႂ်ႈလူၶႂ်ႈလွင်း ဢၼ်ၼၼ်ႉ ဢမ်ႇပဵၼ်ၶႃႈ ပီႈဢိူၺ်း။ ၸွမ်းမႃးၼႆ ဢၼ်ၼႆႉ ပေႃးဝႃႈ ႁဝ်းလႆႈလူလႆႈတၢၼ်း ၵၢပ်ႈၸူးယႃႇႁႃၼႆယဝ်ႉ ၽူဝ်လႄႈမေး ၸၢင်ႈမေႃသွၼ်တၢင်း ပျဵတ်ႈၸီး ယုပ်ႈယွမ်းလႄႈ ၽိတ်းၽႅၵ်ႇၵၼ်ၼႆ ႁိုဝ်သမ်ႉတၵ်းလႆႈပဵၼ်လွင်ႈတႃႇၼ သီႇလ တၢင်း ၽႃႇဝၼႃႇ ပၼ်ဢၵျူဝ်းႁဝ်း။ ႁႂ်ႈပေႃးလႆႈလီသေဝၼ်း ဢွၼ်တွၼ်းသေဝၼ်းၵဝ်ႇ မဝ်ႇမီးမိူဝ်ႈတႄႇယၢမ်းတႅမ်ႇဢူၼ်ႈ ႁႂ်ႈပေႃးလႆႈယူႇမူၼ်ႈယူႇသႃႇ ႁႂ်ႈပေႃးလႆႈပဵၼ်ဢမင်ႇၵလႃႇ ဢၼ်ပုၼ်ႈၽွၼ်းတႃႇသူလႄႈလေႃးႁဝ်း။ လဝ်ႈၼွင်ႉပီႈ ၶိူဝ်းလွင်ႈၽိတ်းၼႃႇပိူင် မိူၼ်ၼႃႇယိူင်ႈမဵဝ်းၸိူင်ႉႁိုဝ်ၵေႃႈ ႁဝ်းပီႈတင်းၼွင်ႉ ယွၼ်းၵၼ်တေႃႇၸဝ်ႈသေယဝ်ႉ ႁဝ်းဢမၽၢၼ်ၼႃႇတေ သူလႄႈႁဝ်းၼႆႉ လူဝ်ႇလႆႈဢမၽၢၼ်ၼႃႇတေ ပီႈၼေႃႈ။ ၼၢင်းဢိူၺ်း တွၼ်ႈတႃႇတၢင်းလူႇတၢင်းတၢၼ်းၼၼ်ႉ ပေႃးၼမ်ႉၸႂ်ၼမ်ႉၶေႃးႁဝ်းမီး ၽိူၵ်ႇၸိုၼ်ႈၶၢဝ်သႂ် ပေႃးၼၼ် လူႇတၢၼ်းမႃးၵေႃႈ တေလႆႈတၢၼ်းတူၼ်ႈ ၼင်ႇႁိုဝ်ႁဝ်းပီႈၼွင်ႉ ပေႃးတေလႆႈမီးၵၢၼ်လီၵုသူဝ်ႇၼၼ်ႉ ၼွင်ႉၵေႃႈၶတ်းၸႂ်ယၢင်ႈၸွမ်းၽၢႆႇလင်ပီႈသေ ၼင်ႇႁိုဝ်ပေႃးတေလႆႈလီၵူႈၸၢတ်ႈမျၢတ်ႈၵူႈပၢၼ် ၼင်ႇႁိုဝ်တၢင်းၽၢၼ်ယႃႇႁႂ်ႈမီး တၢင်းလီယႃႇႁႂ်ႈလူႉ ဢၼ်ဝႃႈၼၼ်ႉ ၼွင်ႉၵေႃႈၶတ်းၸႂ်ၸွမ်းပီႈသေ ပီႈတေဢွၼ်ၼွင်ႉသိုပ်ႇယၢင်ႈၵႂႃႇ ၶတ်းၸႂ်လႄႈၼႃႈ။ ဢေႃႈၶႃႈပီႈ ဢၼ် သူၸဝ်ႈႁဝ်းၶႃႈ ၸွမ်းတၢင်းဝဵင်းလႃႈသဵဝ်ႈၼႆႉ ႁဵတ်းပီၵွၼ်ႇငိုၼ်းသေ ၼင်ႇႁႃပီႈၼွင်ႉလႆႈလူႇလႆႈလွင်း ႁႂ်ႈႁႃပီႈၼွင်ႉပေႃးလႆႈပဵၼ်တႃႇၼ ဢၼ်ႁႃပီႈၼွင်ႉတေလႆႈလူႇသင် တေလႆႈလွင်းသင်ၶႃႈပီႈ ၼွင်ႉတေထၢမ်ပီႈႁဝ်းၶႃႈၼႃႈပီႈ။ ၼၢင်းဢိူၺ်း ၼၼ်ႉတႄႉ လူႇသင်လွင်းသင်ၼႆၵေႃႈ ပီႈဢမ်ႇဝႃႈ သွၼ်ႁဝ်း ႁဝ်းမီးၸေႇတၼႃႇလႃႈ ပေႃးႁဝ်းမီးၸေႇတၼႃႇၼႆ လူႇတၢၼ်းမဵတ်ႉငႃးတႃပူၵူၺ်းၵေႃႈ မၼ်းတေပဵၼ်ၵုသူဝ်ႇ ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမီးၸေႇတၼႃႇတႄႉ လူႇႁူဝ်မိုၼ်ႇႁူဝ်သႅၼ်မၼ်းၵေႃႈ တေဢမ်ႇပဵၼ်ၵုသူဝ်ႇၼႆ ၼၼ်ႉတႄႉ ဢဝ်ၵၢင်ၵၢင်ၸႂ် ၼွင်ႉၸဵၼ်းၸႃးဝူၼ်ႉပွင်ၸွႆႈပီႈဝႃႈ လွင်ႈတႃႇၼတၢင်းလူႇတႄႉ လူႇၸိူင်ႉႁိုဝ်ၵေႃႈလႆႈၼႃႈ ၼၢင်းၵေႃႈ။ ၵေႃႈၼႆၵေႃႈ လွင်ႈဢၼ်ႁႃပီႈၼွင်ႉႁႂ်ႈလႆႈလူႇလႆႈလွင်း ဢၼ်တွၼ်ႈတႃႇတႃႇၼၵုသူဝ်ႇတၢင်းလီ ဢၼ်ႁႃပီႈၼွင်ႉႁႂ်ႈပေႃးလႆႈသူႈပွင်ၵၼ်သေ ႁႂ်ႈလႆႈပဵၼ် ပီၵွၼ်ႇငိုၼ်းၼႆယဝ်ႉၼႆၶႃႈ။ ၼွင်ႉၶဝ်လႆႈဢဝ်ၶေႃႈၵႂၢမ်းဢွၼ် တုမ်ႉတွပ်ႇၶွပ်ႈၶုၼ်ၸဝ်ႈပီႈ ပိူင်မုင်ႈမွင်းထွမ်ႇၶႃႈပီႈ။ တႃႇလႄႈၼႃႈ။ ၼႆၵေႃႈထွမ်ႇ ၵေႃႈထွမ်ႇၵွၼ်ႇလူးၼႃႈ ၽူႈဢၼ်တွၼ်ႈငိုၼ်းႁၵ်ႉဢွၼ်ႇယိဝ်း တီႈပိူၼ်ႈၼွၼ်းၼေႃႈ ၽူဝ်လႄႈမေးလႄႈမေး ပိၵ်ႉသေဢုၵ်ႉသႃႇလိူင်သေယဝ်ႉပီႈ ၸိုင်ပေႃးလႆႈမိူဝ်းလူၼေႃႈ ပူႇၸေႃႇဢွၼ်ႇ သႃႇထု သႃႇထု သူလႄႈႁူမ်ႈပွင်ၵၼ်ၼေႃႈ။ ၸႂ်ႈယဝ်ႉ ၼၢင်းဢိူၺ်း ဝႆႉၸႂ်လီလီ သီၸႂ်ၶၢဝ်ၶၢဝ်ၼႃႈ။ ၼွႆႉၸႂ်ပီႈၽူႈတွၼ်ႈငိုၼ်းႁၵ်ႉဢိူဝ်ႈၸဝ်ႈ ၸႂ်ပီႈၽူႈတွၼ်ႈငိုၼ်းႁၵ်ႉဢိူဝ်ႈၸဝ်ႈ သူလႄႈႁဝ်းၵၼ်ႁွမ်ပိၵ်ႉငိုၼ်းသေ ႁႂ်ႈပေႃးလႆႈပဵၼ်သထေးပိၵ်ႉငိုၼ်းသေ လူႉလိုၼ်း ႁူႉတိုၼ်းဝႃႈ ၸိုင်ႁႂ်ႈႁၵ်ႉပီႈလွၼ်ႉဢူႈပူႇလူႇလူႇ သႃႇယေႃးၼေႃႈ ပီႈသႃႇယေႃး။ ၸႂ်ႈယဝ်ႉ ၼၢင်းဢိူၺ်း ၼင်ႇၵႃႈ ၵႃႈဢဵၼ်ၵႃႈႁႅင်းဢွၼ်ႇႁႃပီႈၼွင်ႉၼၼ်ႉ ႁဝ်းပေႃးလႆႈပဵၼ်တႃႇၼၸႅတ်ႈၸၢင်ႇၼႆ လီလႆႈၶတ်းၸႂ်ဢမ်ႇၸႂ်ႈၼႄၼေႃႈ။ ၼႆႉပီႈၼွင်ႉ လွင်ႈတႃႇၼၵုသူဝ်ႇ လူဝ်ႇတၢၼ်းလူဝ်ႇ ပီႈလီၼွင်ႉၼေႃႈ ၸိုင်ႈႁၼ်သႃႇ ၵႅၼ်ႇၵျႃႉၼႅၼ်ႈၼႃႇ လူႇမေႃႁႂ်ႈလႆႈထၢၼ်ႇမၢၵ်ႈ ပီႈဢိူၺ်းၸဝ်ႈ လူႇမၢၵ်ႈႁႂ်ႈလႆႈထၢၼ်ႇတူၼ်ႈၼေႃႈ ပီႈဢိူၺ်းၸဝ်ႈ ႁႂ်ႈလႆႈယူႇမူၼ်ႈႁိူၼ်းမူၼ်ႈယေး ႁႂ်ႈပေႃးလႆႈမီးပိၵ်ႉသီႇ လိုၼ်းလိုၼ်းၼႃႇ လိူင်ႇပဵၼ်သထေးၵီႈ။ ၸႂ်ႈယဝ်ႉ မၼ်းၼင်ႇ ၶေႃႈသူးတွင်း တၢင်းမုင်ႈမွင်းႁႃပီႈၼွင်ႉသေၵမ်းၼႆ ပီႈၵေႃႈဝူၼ်ႉယူႇၵူႈၶၢဝ်းယၢမ်းယဝ်ႉ။ ၶၢမ်ႇမႃး ပီႈဢိူၺ်း ၸဝ်ႈမႄႈဢိူၺ်း ၸိုင်ႁႂ်ႈပေႃးလႆႈမီး တႅင်ႇၸိုင်ႁႂ်ႈႁႃပီႈလူင်ၼွင်ႉ ပေႃးလႆႈမိူဝ်းလႆႈလွင်ႈ ပီႈဢိူၺ်း ၶိုၼ်ႈၵၢၼ်ၶိုၼ်ႈၵျွင်း တိတ်းထၢၼ်ႇတိူင်း ၼေႃႈ တူၼ်ႈၶေႃလူႇ ၼေႃႈ ၵုသူဝ်ႇ သူလႆႈႁဝ်းႁူမ်ႈပွင်ၵၼ် ၼေႃႈ ၵုသူဝ်ႇ သူလႆႈၽူဝ်လႆႈမေးႁူမ်ႈပွင်ၵၼ် ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ ၼႆႉမႄႈတီႈၵွၼ်ႇၶႃႈလူးၼေႃႈ ၶေႃပီၼိုင်ႈပွၵ်ႈ မိူဝ်ႈပီၼေႃႈ ပီမိူဝ်ႈလဵၵ်ႉလဵၵ်ႉဢွၼ်ႇ ဢီႈတီႈပိူၼ်ႈၼေႃႈ ၽူၼ်လႄႈမႄႈလႄႈ မႃးႁူမ်ႈပွင် ပိၵ်ႉၸဵဝ်းသေၶွင်သေၶႃႈ တမၢၼ်ႇၼိူဝ်ပီႈ ဢမ်ႇလႆႈငိၼ်းၼႃႈ ၼွင်ႉၵေႃႈဢမ်ႇလႆႈလူၼႃႈ ပီႈဢိူၺ်းၸဝ်ႈ ၶိုၼ်ႈၵၢၼ်ၶိုၼ်ႈၵျွင်းၵေႃႈ ၼွင်ႉပီႈ ႁိုင်ဝႃႈႁိုင်ယဝ်ႉ ၼွင်ႉၼွင်ႉပႆႇလႆႈမိူဝ်းလူ ပီႈသထႃး ၸၵ်ႉၵႃႇပႃႇရမီႇ တီႈလွင်ႈမဵဝ်းသင် ၼၼ်ႉလွင်ႈမဵဝ်းသင်ၼေႃႈ ပီႈဢိူၺ်းၼေႃႈ။ ၼၼ်ႉလႄႈ မီးတီႈၼမ်ႉၸႂ် ၶတ်းၸႂ်ၼႃႇ ၼွင်ႉၵေႃႈ။ ဢၼ်ၼၼ်ႉၼႆႉ ထိုင်ႁွတ်ႈပီၼႆႉ ထိုင်ႁွတ်ႈပီၼႆႉ ၶမ်းၵေႃႈပဵၼ်ပီႈဢိူၺ်းၸဝ်ႈ ၼေႃႈ ၸဝ်ႈပဵၼ်ၸဝ်ႈၵေႃႈ ႁဵတ်းၼႆ ယိင်ႈပွႆးယိင်ႈလၢမ်း မိူဝ်ႈၽွင်းတေႃႈလဵဝ်ၼႆႉ ၶမ်းပီႈၸဝ်ႈၵွၼ်ႇငိုၼ်း ၶမ်းၸဝ်ႈၵေႃႈ ႁဵတ်းယိင်ႈပွႆးယိင်ႈလၢမ်း ပီႈၸဝ်ႈၵွၼ်ႇငိုၼ်း။ မီးမီးပီႈၼွင်ႉ ၼင်ႇႁိုဝ်ႁႃပီႈလႄႈၼွင်ႉ ပေႃးလႆႈလူလႆႈလွင်ႈၵုသူဝ်ႇ မုၼ်တၼ်းဢၼ်ၼေႃႈ သြႃႇသြႃႇ ၸဝ်ႈပဵၼ်ၸဝ်ႈၶႃႈၼႆႉၵေႃႈဝႃႈၼေႃႈ မီးသီႇသၼႃႇ ပဵင်းႁၵ်ႉၼမ်ၶိုၼ်း။ ထမ်ႇမႃႇ ပီႈၽူဝ်တွၼ်ႈႁိူၼ်းဢိူဝ်ႈ ငိုၼ်းၵူၼ်းထူင်ၵူၼ်းထွင် ပီႈတင်းၼွင်ႉၼေႃႈ သူးၵၼ်ဝႆႉၼၼ်ႉၼေႃႈ ၼေႃႈ တီႈၼႂ်းတိုၵ်းၼႂ်းတႃ ၼေႃႈ သေၶႃႈဝၼ်းဢိူဝ်ႈ ပီႈသူလႄႈႁဝ်း ႁူမ်ႈပွင်ႁႂ်ႈပေႃးလႆႈမိူဝ်းလူ ပူႇၸေႃႇ သႃႇထု ၸွမ်းၵၼ်ၼေႃႈ။ ငိုၼ်းၵူၼ်းထူင်ၵူၼ်းထွင် ပီႈလွၼ်ႉၼွင်ႉႁဝ်း သူးမႃးၼၼ်ႉ ထိုင်ဝႃႈႁိုင်ယဝ်ႉ ၸင်ႇႁႂ်ႈပေႃးလႆႈမိူဝ်းလူ ပူႇၸေႃႇ သူလႄႈႁဝ်း ႁူမ်ႈပွင်ၵၼ်ၼေႃႈ ပီႈဢိူၺ်းၼေႃႈ ပီႈဢိူၺ်းၼေႃႈ ၼေႃႈ။ သင်ဝႃႈၼေႃႈ ဢၼ်ပီႈဢိူၺ်းၼႆႉၵေႃႈ ႁႂ်ႈပေႃးလႆႈထိုင် တီႈဢၼ်ယဵင်းဢႃႇလႃႇ ၵဝ်ၶၢၼ်ႉဝဵင်းႁွမ် ဝဵင်းၼႆႉမႃး တီႈဢၼ်ပိူၼ်ႈသိမ်းယုၵ်ႉသိမ်းၼမ်ႉ လႅမ်ႈသမ်ႉတေတင်ႈ ရႂ်ႈၸိုင်လေႃးၵႃႇလေႃးၵီႇ ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ် ၽီလႄႈၵူၼ်း ၶဝ်ႈၶူၼ်ႉၼႃႈၵၼ်။ ဢၼ်ၼႆႉ သူလႄႈႁဝ်းၵေႃႈ လီလႆႈမီး သၽေႃးၼမ်ႉၸႂ်ၼမ်ႉၶေႃး ပေႃးလႆႈထူပ်းမႃးတေႃႇ တူၼ်မျၢတ်ႈဢ ၽြႃးၸဝ်ႈ တေပွင်မႃး သိုပ်ႇပျၢင်ႇပႃးမျၢတ်ႈပၢႆလိုၼ်း။ ၼႆႉတေႁႂ်ႈပေႃးႁူႉၵိၼ်ႁူႉလူ ၽုင်ထုၵ်ႇၵမ်ယႂ်ႇ ၸႂ်ၽႂ်ၸႃႉၸိူဝ်းၼႆႉသေယဝ်ႉ ႁဝ်းၸင်ႇလႆႈပဵၼ်ၸႃႉၵူၼ်းၶဝ်ႈၼႂ်းယႃႈ ၸဝၢင်ႇဢၼ်ၼႃႇတႅမ်ႇၼႂ်းပိုၼ်း။ မၢၵ်ႈမီးထၢၼ်ႇၼႆႉၵေႃႈ ဢၼ်ႁဝ်းမီးငိုၼ်းမီးၶမ်းဝႆႉ တီႈႁိူၼ်းတီႈယေးၼႆႉ ဢမ်ႇၵႂႃႇၸွမ်းႁဝ်းၶႃႈၼေႃႈ ပီႈဢိူၺ်း။ တႃႇၼတၢင်းလူႇဢၼ်ၼႆႉ တေၵႂႃႇၸွမ်းႁဝ်းၶႃႈၼေႃႈ ပီႈ။ ငိုၼ်းၼႃႇလႄႈၶမ်းၼႆႉ ၼမ်ၵႃႈႁိုဝ်ၵေႃႈ ႁိုဝ်သမ်ႉၶိုတ်းၼႃႇ လွင်ႈတၢင်းလူႇ ဢၼ်တီႈၶမ်းမႃးၸဝ်ႈၶဝ် သမ်ႉႁဵတ်းၼႃႇၵုသူဝ်ႇသူင်ႇ ပီႈဢၢပ်ႈဝၢင်းပူင်ၼၼ်ႉၼႃႇ။ ၼႆႉၼၢင်းဢိူၺ်း ႁဝ်းမီးငိုၼ်းၶမ်းၼမ်လိူဝ်ၵႃႈႁိုဝ်ၵေႃႈ ဢမ်ႇယႂ်ႇၵႂၢင်ႈမိူၼ်ၼင်ႇႁဝ်းလႆႈမီးတႃႇၼ သီႇလ ၽႃႇဝၼႃႇၼႃႇ။ ၵႃႈၶဝ်ႈ လိူၼ်ၵဝ်ႈယႃႈၵႃႈၵိူဝ် လိူၼ်သၢမ်ၶႅၵ်ႇယႃႈတဝ်ႈ လိူၼ်ၵဝ်ႈၶႅၵ်ႇယႃႈမႃး လိူၼ်သၢမ်ၵွတ်ႇၽႃႉ လိူၼ်ႁႃႈၵွတ်ႇၽၵ်း လိူၼ်တေလႅင်း တူၼ်ႈမၢၵ်ႇၵႅင်ႈမႃးလပ်း လိူၼ်ဢမ်ႇပႂ်ႉၵၼ် ဝၼ်းဢမ်ႇပႂ်ႉၵၢတ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃးၼႆလႄႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပူႇႁဝ်း ၼၢႆးႁဝ်း သြႃႇသမႃး ၶုၵ်းၶူၼ်ႉဝူၼ်ႉ ၵေႃႇတင်ႈ ပူၵ်းတင်ႈဝႆႉပၼ်ႁဝ်း ၵူၼ်းႁၢင်ႈလီ ၵူၼ်းလဝ်ႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်လႆႈသိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီ တႃႇၶိုၼ်ႈယႂ်ႇမၼ်ႈၶိုမ်း ၸိူဝ်ႉၶိူဝ်းတႆးၼႆလႄႈ ၶႅၼ်းတေႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ထွမ်ႇတႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႃႈပၢၼ်တႆး လႆႈပဵၼ်သူၸၢႆးယိင်း သိုဝ်ႉသၢႆၶေႃးၶမ်း 5 ဝၢတ်ႇ မိူဝ်ႈၶဝ်ၵၢတ်ႇပၼ်မႄႈလူင် 500 ပုၼ်ႈတႃႇမႄႈၼွႆႉ ပၼ်ပဵၼ်မိုၼ်ႇပဵၼ်ၽၼ် ၵူၼ်းၸၢႆးလႆႈပဵၼ်ၼၢႆး ပဵၼ်မိုၼ်ႇပဵၼ်ၽၼ်း။ ၵူၼ်းၸၢႆးလႆႈပဵၼ်လႆႈမူတ်းၶႃႈ မီးလူတ်ႉမီးၵႃး ပႃးသၢဝ်လႄႇလဵၼ်ႈ ၼႃႈႁၵ်ႉမၢၵ်ႇၼႃႈၵူၼ်းၸၢႆးၼႆႉ မၼ်းဢမ်ႇၵူဝ်တူၵ်းငႃႈလၢႆးၼႆႉ လၵ်ႉၵဝ်ႇမေးၼွႆႉ သမ်ႉပွႆႇပႅတ်ႈမေးလူင် ပိူဝ်ႈၸႂ်တႄႉၼႃႇၼေႃႈ မိူဝ်ႈသူၶႂ်ႈလႆႈႁဝ်း မေႃဢုပ်ႇၵေႃႈၵဝ် ဢဝ်ႁဝ်းယုမ်ႇပႅတ်ႈ ၽိူဝ်ႇၶဝ်လႆႈႁဝ်းမႃး ၽိူဝ်ႇလႆႈႁိုင်ၼၢၼ်းမႃး ႁႃတၢင်းၽိတ်းႁဝ်း သမ်ႉႁႃၵဝ်ၵေႃႈမႂ်ႇထႅင်ႈ။ လႃႈပၼ်တႆး လႆႈပဵၼ်သူၸၢႆး သိုဝ်ႉသၢႆၶေႃးၶမ်း 5 ဝၢတ်ႇ မိူဝ်ႈၶဝ်ႈၵၢတ်ႇပၼ်မေးလူင် 500 ပုၼ်ႈတႃႇမေးၼွႆႉ ပၼ်ပဵၼ်မိုၼ်ႇပဵၼ်ၽၼ်း။ ၵူၼ်းၸၢႆးလႆႈပဵၼ်လႆႈမူတ်းၶႃႈ မီးလူတ်ႉမီးၵႃး ပႃးသၢဝ်လႄႇလဵၼ်ႈ ၼႃႈႁၵ်ႉမၢၵ်ႇၼႃႈၵူၼ်းၸၢႆးၼႆႉ မၼ်းဢမ်ႇၵူဝ်တူၵ်းငႃႈလၢႆးၼႆႉ လၵ်ႉၵဝ်ႇမေးၼွႆႉ သမ်ႉပွႆႇပႅတ်ႈမေးလူင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉၵေႃႈ လေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးၶိူဝ်းသုင်လႄႈ ၼၢင်းၸၢမ်ၶမ်း ယဝ်ႉၵေႃႈ ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ယိင်းဢွၼ်ႇၶမ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပီႈၼွင်ႉတႆးၶိုၼ်တႆးယွင် ၸႃႉၸိူဝ်းၼႆႉ ပိူၼ်ႈတုၵ်းယွၼ်းၵၼ်မႃးတင်းၼမ်ၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ တၢင်းလမ်းပုၼ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉတႆးယွင်ၼေႃႈ ပီႈၼွင်ႉၶိုၼ် ၸႃႉၸိူဝ်းၼႆႉၶႃႈ တၢင်းမႄႈသၢႆ ပီႈၼွင်ႉတၢင်းၵဵင်းတုင် ၸႃႉၸိူဝ်းၼႆႉၶႃႈ ပိုတ်ႇၽုၺ်ႇပၼ်ၼေႃႈ မေးလူင်ပိူၼ်ႈပၼ် 500 မေးၼွႆႉ ဢလူဝ်း ၵႃႈႁိုဝ်ၵေႃႈလႆႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢဝ်မႃးပဵၼ်ပျၢတ်ႈသၼႃႇတြႃး ပၢၼ်ပဵၼ်ၼၢင်းယိင်းႁဝ်း ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈလႆႈဝႃႈ ၵိုင်ႉၵၢင်ႉ ၶႂ်ႈႁဵတ်းၼင်ႇႁိုဝ်ၵေႃႈႁဵတ်း ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပွႆႇႁႂ်ႈပီး ပွႆႇႁႂ်ႈဢုတ်ႉ ဢမ်ႇလူလွမ်လုမ်းလႃး တင်းမူတ်းတင်းသႂ် တူဝ်ၸဝ်ႈၵဝ်ႇ ပၢၼ်ပဵၼ်ၵူၼ်း ဢမ်ႇလႆႈၵိၼ်လိူင်ႇလူလိူင်ႇ မိူၼ်ၼင်ႇပိူၼ်ႈၶႃႈ။ မီးၽူဝ် ၽူဝ်ၵေႃႈဢမ်ႇႁၵ်ႉ မီးလုၵ်ႈ လုၵ်ႈၵေႃႈဢမ်ႇႁၵ်ႉ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵၢၼ်လူလွမ်လုမ်းလႃး တင်းမူတ်းသႂ် ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်းလူး ႁဝ်းမေႃလူလွမ်လုမ်းလႃး ႁႂ်ႈႁၢင်ႈၽၢင်ႁဝ်းလီလႅပ်ႈလဝ်းယူႇတႃႇသေႇ။ ဢလူဝ်း ၽူဝ်ႁဝ်းၵႂႃႇႁဵတ်းၵၢၼ် တမ်ႉပႆႇထိုင် 5 မူင်း မၼ်းၶႂ်ႈပွၵ်ႈႁိူၼ်းဢလူး။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းပဵၼ်ၵူၼ်းၸၢႆးၵေႃႈ မိူၼ်ၼင်ႇၵၼ်ၶႃႈ။ ႁူပ်ႉထူပ်းထိုၵ်ႇၺႃး ၼၢင်းယိင်းတီႈပိူၼ်ႈမီးတၢင်းသိုဝ်ႈယူဝ်း ဢမ်ႇၸဝ်ႈၸူႉၸႂ်ၼမ် ဢမ်ႇသိူင်ႇၵိၼ်သိမ်းၵိၼ် ၸႃႉၸိူဝ်းၼႆႉ မီးတၢင်းသိုဝ်ႈယူဝ်းတေႃႇၵၼ် ဢဝ်တၢင်းမဵတ်ႉတႃႇယူႇလူၺ်ႈၵၼ်။ ၵူၼ်းၵေႃႉၼၼ်ႉၵေႃႈ ပဵၼ်ဢၼ်ဝႃႈ ပဵၼ်ၽူႈမီးဝူတ်ႈၵၢမ်ႇတီႈလီၶႃႈ။ ၼၢင်းယိင်းတီႈလႆႈၽူဝ်တီႈလီသေလႄႈ ဢမ်ႇၸဝ်ႈၸူႉၸႂ်ၼမ် ဢမ်ႇသုၵ်ႉယုင်ႈၵဵဝ်ႇလူၺ်ႈလွင်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃယႃ ပၢၼ်ပဵၼ်ၵူၼ်း ပိူၼ်ႈမၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၵေႃႈ ဢမ်ႇၽိတ်းပိူင်ႈႁိုင်ၵိူင်ႇ ၼႂ်းမၢႆမီႈဝၢၼ်ႈမိူင်း ဢလူဝ်းလူဝ်း ၸႃႉၸိူဝ်းၼႆႉၵေႃႈ ပၢၼ်ပဵၼ်ၵူၼ်းၵေႃႈ မိူၼ်ၼင်ႇမီးသႅင်ၽႆးတဵၼ်းထွင်ႇပိူင်ပၼ်လူး လႆႈၵိၼ်ဢိမ်ႇၼွၼ်းဢုၼ်ႇ လႆႈႁဵတ်းႁၢင်ႈႁဵတ်းၽၢင် လႆႈၼုင်ႈၶူဝ်းလဵင်းလီ တၢင်းၶီၵေႃႈယၢၼ် တၢင်းၽၢၼ်ၵေႃႈၽၢတ်ႇလူး ပၢၼ်ပဵၼ်ၵူၼ်း။ ပေႃးၸိူင်ႉၼင်ႇၼၼ်ၵေႃႈ လေႃႇမုၼ်တူၼ်ၸႂ် ႁႂ်ႈလႆႈပဵၼ်ၶေႃႈဢေႃးဝႃႇတ ပဵၼ်ၽွၼ်းလီၽွၼ်းၵျႃႉ တေႃႇလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးႁဝ်းၶႃႈဢေႃႈၼေႃႈ။ တႅပ်းတတ်းၸႂ် တေဢဝ်ၽႂ်မႃးပဵၼ်ၽူႈဢွၼ်ႁူဝ် ထူဝ်းတၢင်းပဵၼ်ၽူဝ် ပဵၼ်ၽူႈဢွၼ်ႁူဝ် ၼႃႈႁိူၼ်းတႃယေးၵေႃႈယဝ်ႉ၊ တေဢဝ်ၽႂ်မႃးပဵၼ်မေးၵေႃႈယဝ်ႉ၊ တေမႃးပဵၼ်မေးၶွင်လုၵ်ႈ ပေႃႈၶွင်လုၵ်ႈၵေႃႈယဝ်ႉ၊ သိၵ်ႈၵူႈၸဵၼ်ႈၸႃႇၶူႈၶူၼ်ႉ ဝူၼ်ႉႁႂ်ႈလီလီ။ ၵူၺ်းၼႃႇ ၼႂ်းဝႃႈၼင်ႇၼႆ ၶိူဝ်းတႆးႁဝ်း ပိူၼ်ႈဢမ်ႇလႄႇၵၼ်ဢဝ်ၽူဝ်ဢဝ်မေး ဢမ်ႇလႄႇၵၼ်တႄႇၼႃႈႁိူၼ်းတႃယေးၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်ၶႃႈ။ ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ဢမ်ႇလႆႈသမ်ႇ ဢမ်ႇလႆႈၸႂႃး တေႃႇၸဝ်ႈလႂ်ပႃးလႂ်ၶႃႈ။ ၶႅၼ်းတေႃႈ ယႃႇပေလႆႈၽိတ်းပိူင်ႈႁိုင်ၶိုင် ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ။ ၶႅၼ်းတေႃႈ ယႃႇပေလႆႈပဵၼ်တူဝ်သၢၼ်ၶတ်း တၢင်းလီတၢင်းမႅတ်ႉတႃႇ ဝုၼ်ႇပုၼ်ႈၽွၼ်းႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၵုပ်ႉၵၢၼ်ႉဝၢၼ်ႈဝႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇတေႇဝတႃႇ ၵုင်ႇသြႃႇသမႃး ပေႃႈမႄႈ ပဵၼ်တီႈၵူဝ်ယမ်ၼပ်ႉယမ်ၼႆလႄႈ ၶႅၼ်းတေႃႈ ႁႂ်ႈၸဝ်ႈႁဝ်းၶႃႈ ၵူႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး မဵတ်ႉတႃႇၶႂၢင်ႉၽႃႇပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ ၶတ်းၸႂ်ပိၵ်ႉၽၵ်းတူသဵၼ်ႈတၢင်း တႃႇတီႈတေလႆႈၵႂႃႇတၢင်းမိူင်းငရၢႆး ဢၵုသူဝ်ႇဢပျတ်ႈ ၶႅၼ်းတေႃႈပိုတ်ႇၽုၺ်ႇပၼ်သဵၼ်ႈတၢင်း ၽၵ်းတူၵၢၵ်ႈသေႃး တၢင်းလီတၢင်းမဵတ်ႉတႃႇ ႁဝ်းၶႃႈတေလႆႈလီသေဢွၼ်တွၼ်းသေၵဝ်ႇ။ ပႅၵ်ႉသမ်ႉဝႃႈ မွင်ၸဝ်ႈမွင်ပႃး ဢဵတ်းဢၼ်တီႈတေလုတ်းပူၼ်ႉ ၼႂ်းဝတ်ႉတသင်ႇသရႃႇယဝ်ႉၼႆၵေႃႈ ၵူမ်ႈၶွမ်ႈၼွမ်းဝႆႈတေႃႇပႃႇရမီႇၸဝ်ႈႁဝ်းၶႃႈ သႃႇထု ဢၼုမေႃးတၼႃႇၸွမ်း။ ၸိူဝ်းၸဝ်ႈႁဝ်းၶႃႈ တိုၵ်ႉပၼ်ႇၵႂႃႇပၼ်ႇမႃးယူႇ ၼႂ်းဝတ်ႉတသင်ႇသရႃႇ မီးၵိူတ်ႇမီးၵႄႇ မီးၸဵပ်းမီးတၢႆၼႆၵေႃႈ ၶႅၼ်းတေႃႈပဵၼ်ၽူႈမီးဝူတ်ႈၵၢမ်ႇတီႈလီၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈ။ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼၶႃႈ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇလႄႈ ပူႇသိၼ်ၼၢႆးသိၼ်ႁဝ်းၶႃႈၼေႃႈ။ ၸိူဝ်းၸဝ်ႈ ပီႈၼွင်ႉဢမျႃးႁဝ်းၶႃႈ ဝၼ်းသိၼ်ဝၼ်းၽြႃး လိူၼ်ၵဝ်ႈမူၼ်းမိူဝ်ႈဝႃး ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇၵုသူဝ်ႇ ၽွၼ်းလီဝႆႉၼႂ်းပၢၼ်ၵူၼ်း ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸဝ်ႈပဵၼ်မၢဝ်ႇသၢဝ် ၶိင်းသထေး ၼၢႆးသထေးၵေႃႈယဝ်ႉ ၼႃႈဝၢၼ်ႈၼႃႈၼႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈပႃးၵၼ် ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ်ၵၼ် ဝၼ်းထၢၵ်ႈလူင်းၵျွင်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ၶႅၼ်းတေႃႈ ပူႇသိၼ်ၼၢႆးသိၼ် ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တီႈမီးတၢင်းၵဵဝ်ႇၸႃး ၶတ်းၸႂ်ၵႂႃႇၼွၼ်းၵၢၼ်ၼွၼ်းၵျွင်း ၶတ်းၸႂ် ပတ်းၽဵဝ်ႈသုၵ်ႈသီ ၶတ်းသီ ၵႃႇယ ဝၸီႇ မၼေႃးၵၢမ်ႇ ၼင်ႇႁိုဝ်တေမူတ်းသႂ်ၶမ်းၼႂ် ၼင်ႇႁိုဝ်တေလႆႈႁူပ်ႉထူပ်းတၢင်းလႅင်းပၢင်ႇ ၶေႃႈဢေႃးဝႃႇတ ပုတ်ႉထ ၵေႃးတမ ၽြႃး ၵဵဝ်ႇၸႃး တႃႇတီႈတေမႃးမဵတ်ႉတႃႇမင်ႇၵလႃႇပၼ် ၽွင်းယၢမ်းဢွၵ်ႇဝႃႇ လိူၼ် 11 ၼႂ်းပီသႃႇသၼႃႇ 2567 ဝႃႇ ႁႂ်ႈမၼ်းမိူၼ်ၼင်ႇသႅင်ၾႆးတဵၼ်း တီႈမူတ်းတီႈသႂ်သေလႄႈ ႁႂ်ႈမၼ်းၸိုၼ်ႈသႂ်သႃႇယႃႇသိူဝ်းၸႂ် မဵတ်ႉတႃႇမင်ႇၵလႃႇပၼ် ၽူႈမႃးယွၼ်းၵၼ်ႇတေႃး ၽွင်းယၢမ်းဢွၵ်ႇဝႃႇ ဝေႃးႁႃႇရၵပ်ႉပျႃး ၵႂၢမ်းၵပ်းထုၵ်ႇ ၵႂၢမ်းႁေႃး ၶတ်းၸႂ်ၵၼ်ၶႃႈၼေႃႈ။ ပူႇသိၼ်ၼၢႆးသိၼ် ၽူႈယႂ်ႇၵူၼ်းလူင်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပဵၼ်ၽွၼ်းလီၼႃႇ။ ပေႃးႁဝ်းမီးၽူႈယႂ်ႇၵူၼ်းလူင် မဵတ်ႉတႃႇပၼ်ၵူၼ်းၼႂ်းဝၢၼ်ႈၼႂ်းၼႃးသေလႄႈ ဢမ်ႇသေႃႇသူၼ်းႁႂ်ႈၵူၼ်းႁူဝ်ဝၢၼ်ႈ ၽိတ်းတၢင်းႁၢင်ဝၢၼ်ႈ ၼႂ်းဝၢၼ်ႈ မေႃးမေးၵၼ် ၼိူဝ်ၵၢၼ်ႇၼိူဝ်ၵျွင်း မေႃးမေးတႅၵ်ႇယၢႆႈယုင်ႈယၢႆႈတေႃႇၵၼ် ဢူဝ်ႈလူဝ်ႇလူဝ်ႇ ၵူၼ်းလူင်ၼင်ႇၼႆၼႆႉ ၵႂႃႇတၢင်းလႂ်ၽႂ်လႂ်ၵေႃႈ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၶွမ်ႈၼွမ်းဝႆႈလူးၼေႃႈ။ သႃႇထု ဢၼုမေႃးတၼႃႇၸွမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႃႉလူၼ်ႉၽူၼ်ႁူၵ်း ၽႃႉႁူၼ်ႉၽူၼ်လူင်းၼမ်ၼႃႇ ပေႃးၸေးလေး တၼ်းလႆႈတႆႈတီႈၵျွင်း တေၵႂႃႇတီႈၼႆႈ တႆႈၼႃႈၵွင်းမူး ဢမ်ႇတၼ်းၶႃႈ။ မိူဝ်ႈၼႆႉ တေတႆႈၸွင်ႇလီလႆႈဢေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 ၼႂ်းဝၼ်းတဵင်ႈငဝ်းၶဝ်ႈ ၼႂ်းလိူၼ် 9 လွင်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီႈၸေးၼမ်လိူင်ႇၶိုၼ်ႈၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ ပေႃးပဵၼ်လိူၼ် 9 ဢမ်ႇဝႃႈ ၵဝ်ႈမႂ်ႇၵဝ်ႈလွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႈၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း ၵူၺ်းၼႃႇဝႃႈ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၶိူဝ်းတႆးႁဝ်းၶႃႈ ဝၼ်းဢၢင်ႇၵႃႇ ပိူၼ်ႈလႄႈၵၼ် တေၸႃႉ သိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ ၵူႈၸိူဝ်ႉၵူႈပိူင် ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႈၵၼ်လႃးလႃး ပီႈၼွင်ႉႁဝ်းၶႃႈ။ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈ ဢမ်ႇလႆႈသီး ၶႂ်ႈၸၢမ်းတူၺ်းၵေႃႈ ႁဵတ်းလႃႈ ဢမ်ႇလႆႈႁၢမ်ႈ။ ၵူၺ်းၼႃႇဝႃႈ ပေႃးႁဝ်းၶႃႈ မီးပၵ်းပိူင်ယိူင်းမၢႆဝႃႈ ဢယွႆႇၵဝ်ၵႃႈၼႆႉၼေႃႈ 20 ပီယဝ်ႉၼေႃႈ ဢူဝ်ႈ 30 ပီယဝ်ႉၼေႃႈ တၢၼ်ႇလီမီးလုၵ်ႈမီးလၢင်းၼေႃႈ တၢၼ်ႇလီမီးလူတ်ႉလႃးၵႃးၶီႇ တၢၼ်ႇလီမီးတီႈႁိူၼ်းတီႈယေးၼေႃႈ တၢၼ်ႇလီမီးပီႈၸေးၼမ်လိူင်ႇၼေႃႈ ငိုၼ်းၽၢၵ်ႇသၢႆၶေႃးသွႆးၵဵဝ်း တၢၼ်ႇလီမီးၼိူဝ်ၼင်ႇပိူၼ်ႈၼေႃႈ ပိူၼ်ႈၵေႃႈဢမ်ႇႁဵတ်းၶႃႈ။ ပိူၼ်ႈၵေႃႈလႄႈၵၼ်ငိူင်ႉဝႄႈသေလႄႈ ၵျၢင်ႉလီၵမ်လီ ၼပ်ႉသွၼ်ႈတွၵ်ႇတူၺ်းဢဝ် လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ တေလႆႈမီးဝၼ်းလီလႄႈဝၼ်းပႅတ်ႈ ဝၼ်းမျၢတ်ႈလႄႈဝၼ်းထုၼ်း ၼၼ်ႉၼေႃႈ ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၢင်ႇၵႃႇမိူဝ်ႈၼႆႉ ပိူၼ်ႈလႄႈၵၼ်သိုဝ်ႉလႃးလႃး ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ၶိူဝ်းတႆးႁဝ်း ဢမ်ႇဝႃႈဝၼ်းဢၢင်ႇၵႃႇပဵၼ်ဝၼ်းထုၼ်းၵေႃႈယဝ်ႉ ၼႂ်းဝႃႇၼွၵ်ႈဝႃႇ ဢၢင်ႇၵႃႇပိူၼ်ႈလႄႈၵၼ်တႄႇၼႃႈႁိူၼ်းလႃးလႃး မိူၼ်ၼင်ႇၵၼ် ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽူဝ်မေးတေၸႂ်ပိတ်းၸႂ်ပွတ်းတေႃႇၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆလႄႈ ၶိူဝ်းတႆးႁဝ်း ပိူၼ်ႈထိုင်လႄႈၵၼ် မွင်ၵေႃႉၵိုင်ႉၵၢင်ႉ ၶႂ်ႈလႆႈၵၼ်လူး ၽူႈယႂ်ႇၵူၼ်းလူင် ပေႃႈမႄႈလၢတ်ႈပၼ်ၵေႃႈဢမ်ႇထွမ်ႇ ပိူၼ်ႈဝႃႈ ယႃႇပေၼႅတ်ႈႁဵတ်း မၼ်းပဵၼ်ဝၼ်းဢၢင်ႇၵႃႇ မၼ်းတိုၵ်ႉယူႇၼႂ်းဝႃႇ ၶႂ်ႈလႆႈၵၼ်ၼေႃႈ ၵမ်းမၼ်းမႃးႁႆႈၵႂႃႇပႅတ်ႈႁဝ်း ၵမ်းႁဝ်းဢမ်ႇတၼ်း ႁဵတ်းၵႂႃႇႁဵတ်းမႃးၵေႃႈ လႆႈပဵၼ်ႁၢင်ႉ ႁဵတ်းၵႂႃႇႁဵတ်းမႃးၵေႃႈ လႆႈပဵၼ်မၢႆႈ တႅၵ်ႇယၢႆႉယုင်ႈယၢႆႉ ၵေႃႇတင်ႈၼႃႈႁိူၼ်းၵေႃႈ ဢမ်ႇမၼ်ႈၵိုမ်းၶိုၼ်ႈယႂ်ႇလႆႈသေပွၵ်ႈ ၼၼ်ႉလူး။ မၼ်းပဵၼ်ပုၼ်ႈၽွၼ်းလီလႄႈ မွၵ်ႇလၢတ်ႈပၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆး ဝၼ်းမိူဝ်ႈၼႆႉၶႃႈ။ ဢမ်ႇလီတႄႇၸႃႉ ႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်။ ဢမ်ႇလီတႄႇၸႃႉ ၽဝ်ႁႆႈၽဝ်သူၼ်ပႃး။ ဢမ်ႇလီတႄႇၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး။ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတႄႇၸႃႉ ဝၢၼ်ႇၵႃႈလႄႈ ၵိၼ်ၶဝ်ႈမႂ်ႇ။ ဢမ်ႇလီတႄႇၸႃႉ ဢဝ်ၶဝ်ႈသႂ်ႇယေးသႂ်ႇလွင်။ ဢမ်ႇလီတႄႇၸႃႉ ဢဝ်ၶဝ်ႈၼႂ်းယေးၼႂ်းလွင် ၵႂႃႇတမ်ၶႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတႄႇၸႃႉ သိုဝ်ႉမႃမႃးလဵင်ႉ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း ဢမ်ႇမီးတၢင်းသဵတ်ႈၸႃႇ။ ဢမ်ႇလီၸႂ်ႉဝႃႇၸႃႇၶိၼ်းၵၼ် ပၼ်ၵတိသဵတ်ႈၸႃႇၵၼ် ဢမ်ႇလီႁဵတ်းၶႃႈ။ လွင်ႈၼႆႉ လီငိူင်ႉဝႄႈမိူဝ်ႈၼႆႉ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ်ၵေႃႈ ဢမ်ႇပႆႇလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ မိူဝ်ႈၼႆႉ တႃႇဢွၵ်ႇတႃႇပႆတၢင်းၵႆ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း တၢင်းၵေႃႇတၢင်ႇပူၵ်းတၢင်ႇၶွင်ႁဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႇၵဝ်ႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 24 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇတႃႇႁဝ်းၶႃႈ။ တေၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းမဵတ်ႉတႃႇဢီးလူ ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢင်ဢဝ်ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၽူႈယႂ်ႇၵူၼ်းလူင် သြႃႇသမႃး တီႈပိူၼ်ႈမၢၵ်ႈမီးသေႁဝ်း ၼႃႈၵၢၼ်ပိူၼ်ႈလိူင်ႇသေႁဝ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇသေႁဝ်း ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း ၽႄပၼ်လွင်ႈ ၽႄပၼ်လွင်ႈၼႃႈၵၢၼ်ၼႃႈငၢၼ်းၼႄႇ ၽႄပၼ်လွင်ႈၵဵဝ်ႇလူၺ်ႈဝၢင်းယၢမ်းမဵတ်ႉတႃႇ ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း ၼၼ်ႉလူး။ မိူၼ်ၼင်ႇ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်ၼႃႇ သိူဝ်ပဵၼ်ယၢၼ်ႇသူႇတၢင်းဝူဝ်း ၺႃးၵၼ်မိူဝ်ႈလႂ် လမ်းၵိၼ်တီႉၵိၼ်ၺွပ်းၵိၼ်ႁႅမ်ၵိၼ် ဢၼ်ၼႆႉပိူၼ်ႈဢမ်ႇႁဵတ်း ဢမ်ႇႁႅမ်ငႅၼ်းတေႃႇၵၼ် မဵတ်ႉတႃႇ ၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ ယူႇၵႂႃႇၼႂ်းၵမ်ႇၽႃႇလေႃးၵ ႁႂ်ႈလီႁႂ်ႈၵျႃႉ ႁႂ်ႈၶုၵ်းၶူၼ်ႉဝူၼ်ႉလႆႈလွင်ႈတၢင်းလီ မိူၼ်ၼင်ႇမႅဝ်းလႄႈၼူၼႆႉ ပဵၼ်ယၢၼ်ႇသူႇၵၼ်။ မႅဝ်းတၢၼ်ႇလီတီႉၵိၼ် လမ်းၵိၼ် ၺွပ်းၵိၼ် ဢမ်ႇႁဵတ်းၶႃႈ။ မဵတ်ႉတႃႇဢီးလူ ႁႂ်ႈၵိၼ်ၼမ်ႉၼူမ်းသေလႄႈ မီးဢသၢၵ်ႈသႂ်ၸႂ်ၵႂႃႇၼႃႈ။ ပၢၼ်ပဵၼ်ၵူၼ်းႁဝ်းၶႃႈၵေႃႈ မိူၼ်ၼင်ႇၵၼ်ၶႃႈ။ မီးတီႈၵူဝ်ယမ် ၼပ်ႉယမ်ၵူဝ်းၵႂၢႆး ဝိၼ်ႇဝၢႆႇလႆႈ ၼပ်ႉယမ်ဢၢင်ႈၽိူၵ်ႇဢၢင်ႈၶၢဝ် ဢၢင်ႈတီႈဝႃႈပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ။ ဝေႇၼေႇယ သတ်ႉတဝႃႇ ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းႁဝ်း ၵွပ်ႈပိူဝ်ႈမဵတ်ႉတႃႇဢီးလူတေႃႇၵၼ် ပိူၼ်ႈမဵတ်ႉတႃႇတေႃႇႁဝ်း ႁဝ်းမဵတ်ႉတႃႇတေႃႇပိူၼ်ႈ ဢမ်ႇပၢတ်ႇဢမ်ႇထိူဝ် ဢမ်ႇႁႅမ်ဢမ်ႇငႅၼ်းတေႃႇၵၼ် ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵူဝ်းၵႂၢႆးဝႆႉၶႃႈ ၵိုၵ်းထူင်ၵိုၵ်းထွင်းၼႆႉ ပွင်းဝႆႉ ၼႂ်းတိူၵ်ႈငိုၼ်းတိူၵ်ႈၶမ်းၼႆႉ ၵူဝ်းၵႂၢႆးဝႆႉ ၸွမ်းလူတ်ႉလႃးၵႃးၶီႇၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ႁွင်ႉၶႂၼ် ၶႂၼ်ၵေႃႈမႃးဢဝ် မိူဝ်ႈၼႆႉၼေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈယူႇၶႃႈ မိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈဢေႃႈ။ ပဵၼ်ဝၼ်းၵုင်ႇယႂ်ႇၶႃႈ သူးတွင်းတိူင်ႇဢဝ်ၶႃႈ။ ၼင်ႇႁိုဝ်ၵုင်ႇမုၼ်ႁဝ်း ႁဝ်းပဵၼ်ၽူႈဢွၼ်ႁူဝ် ထူဝ်းတၢင်းၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈၼႃႈမိူင်း ႁဝ်းႁဵတ်းတၢင်းမၢၵ်ႈမီး ၸီးပွႆးယေး တပႄးတပၢၼ်း ၼင်ႇႁိုဝ်ပိူၼ်ႈတေၵူဝ်ယမ်ၼပ်ႉယမ်တေႃႇႁဝ်း မၼ်းၵေႃႈတေႁဵတ်းႁႂ်ႈၼႃႈၵၢၼ်ႁဝ်း ဢုၵ်ႉၸႃႇပိၵ်ႉၸေးပၢႆးမၢၵ်ႈမီးႁဝ်း တေတူဝ်ႈတွၼ်းၵႂႃႇၼႃႈလူး။ ပေႃးႁဝ်းပဵၼ်ၽူႈမီးၵုင်ႇမီးမုၼ် ပေႃးဢမ်ႇမီးၵုင်ႇမီးမုၼ် ၵၢင်ၶမ်ႈမႃးလႆႈငိုၼ်းမႃးၵႃႈႁိုဝ် ဢမျၢတ်ႈၵႃႈႁိုဝ်မႃး သုရႃႇယူႇတၢင်းလႂ် ပီႇယႃႇယူႇတၢင်းလႂ် ၼမ်ႉၵၢမ်ႇယူႇတၢင်းလႂ် ပႃးၵၼ်ၵိၼ်။ ယဝ်ႉၵမ်းလိုၼ်းသုတ်းၵေႃႈမႃးပွင်ႇဝႃႈ ၸႂ်လဵၵ်ႉၶေႃးၶူမ်ၵဝ်ၼႆႉ ႁဵတ်းသင်ၵေႃႈပေႃးဢမ်ႇတေႃႇ ၵွႆသင်ၵေႃႈပေႃးဢမ်ႇမၢၼ် လုၵ်ႈလၢၼ်ၵေႃႈဢမ်ႇႁၵ်ႉၵဝ် ၵွပ်ႈဢီႈသင်လႃႇ။ ၵၢင်ၶမ်ႈမႃးလႆႈဢမျၢတ်ႈမႃးၵေႃႈ ၵုမ်ႇလူၺ်ႈဢဝ်မႃးလူင်းတဝ်ႈလူင်းၵွၵ်းလူင်းၵႅဝ်ႈတင်းမူတ်း ယဝ်ႉတေဢဝ်ဢမျၢတ်ႈတီႈလႂ်မႃးလႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းၵုင်ႇယႂ်ႇ ႁဝ်းသူးတွင်းတိူင်ႇၼင်ႇ သူးတွင်းတိူင်ႇယဝ်ႉ ၼင်ႇႁိုဝ်ၵုင်ႇမုၼ်ႁဝ်း တေႁိူင်းပိူင်းသႂ်ၵႂႃႇၼႃႈ ဢွၼ်ႁူဝ်ထူဝ်းတၢင်းတူဝ်ၸဝ်ႈၵဝ်ႇ လႆဝႄႈတၢင်းမိူၵ်ႈတၢင်းလိူင်ႇ ဢွၼ်ႁူဝ်ထူဝ်းတၢင်း ၼင်ႇႁိုဝ်ႁဝ်းတေလႆႈမီးတၢင်းၵျၢမ်ႇမႃႇၶတ်းၸႂ် တီႈႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ တီႈႁဝ်းႁဵတ်းယူႇၼၼ်ႉ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းမၢၵ်ႈမီးၶိုၼ်ႈယႂ်ႇမၼ်ႈၵိုမ်း တေႃႇတူဝ်ၸဝ်ႈၵဝ်ႇလႄႈ လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း လုၵ်ႈၵိၼ်ၸၢင်ႈႁဝ်း ၶဝ်ၵေႃႈတေမီးဢဵၼ်ႁႅင်း တႃႇတီႈတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇလူး။ ၵူၺ်းၼႃႇ ပေႃးႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်းယဝ်ႉ ပႃးဢဝ်လူင်းႁူၺ်ႈလူင်းလွႆ ဢဝ်ၵႂႃႇတဝ်ႈၵူမ်ႈတဝ်ႈဢုင်ၵႂႃႇတိၵ်းတိၵ်း မၼ်းၵေႃႈဢမ်ႇမီးၽႂ်လႂ် တႃႇတီႈတေၶႂ်ႈယူႇၸွမ်းလႄႈ ဢမ်ႇမီးၽႂ်လႂ်ၶႃႈ။ ပၢၼ်ပဵၼ်ၵူၼ်းၶႂ်ႈယုပ်ႈယွမ်းမၼ်းၼၼ်ႉ မၼ်းဢမ်ႇမီးၽႂ် ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇမိူဝ်ႈၼႆႉၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ်ၵေႃႈလီ ၽုၺ်ႇၸိုဝ်ႈၶူဝ်းၵုၼ်ၵေႃႈ ၶႅမ်ႉလီၼႃႇ ပဵၼ်ဝၼ်းႁူဝ်ဢွၵ်ႇ ၼႂ်းဝၼ်းမိူဝ်ႈၼႆႉ သူးတွင်းတိူင်ႇတေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၶႃႈ ပီႈၼွင်ႉႁဝ်းၶႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇၶႃႈ မႃးၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈၼေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်းပေႃႈလဵင်ႉတွင် ယူႇတီႈဝၢၼ်ႈၵျေႃႇလႄး ဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ယူႇတီႈၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 လွင်ႈ လိူၼ် 9 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေၵႂႃႇလပ်းႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 2 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 9 လွင်ႈ 14 ၶမ်ႈ လပ်း 14 ၶမ်ႈ တၼင်းလႃႇ ဝၼ်းၸၼ်တီႈ 2 ၼၼ်ႉၶႃႈ။ ၵူၺ်းၼႃႇဝႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 9 လွင်ႈ တႃႇႁဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ဝၼ်းပိုတ်ႇၽုၺ်ႇ သႅင်လၢၼ်ႉ ႁဵတ်းတၢင်းမၢၵ်ႈမီးၸီးပွႆးယေး လုၵ်ႈလၢင်းၼၢင်းမေး တေဢွၵ်ႇတႃႈပႆတၢင်းၵႆ မီးလွင်ႈၶေႉလွင်ႈၶဵင်ႇ ၸႃႉၸိူဝ်းၼႆႉ ဝၼ်းလီဝၼ်းထုၼ်း မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 20 မိူဝ်ႈၼႆႉ လိူၼ် 9 လွင်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇတွၼ်းၵႂႃႇၼႃႈ။ ပုၵ်ႈတေႃႇႁူး ဝၼ်းပုတ်ႉတီႈ 21 လိူၼ် 9 လွင်ႈ 2 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉတီႈ 25 လိူၼ် 9 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ပဵၼ်ဝၼ်းလီဝၼ်းထုၼ်း။ တၼင်းလႃႇ ဝၼ်းၸၼ်တီႈ 26 ဝၼ်းဢၢႆႇႁွမ် တၢင်းႁၢင်ႈလီယူႇၼႂ်းလုၵ်ႈဝၼ်း လိူၼ်လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ပဵၼ်ဝၼ်းႁူဝ်ၶဝ်ႈ။ ယဝ်ႉၵေႃႈ ဢၢင်ႇၵႃႇ ဝၼ်းၵၢၼ်းတီႈ 27 ဢၼ်ၼႆႉၵေႃႈ လိူၼ်လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပဵၼ်ဝၼ်းႁူဝ်ဢွၵ်ႇ။ သွၵ်ႉၵျႃႇ ဝၼ်းသုၵ်းတီႈ 10 ၵၼ်ႇတေႃႇတေႃႇ ဝၼ်းသုၵ်းတီႈ 30 တေႁူပ်ႉထူပ်းၺႃး လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၸႃႉၸိူဝ်းၼႆႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 9 လွင်ႈၼႆႉၶႃႈ။ ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉၸႆးပြႃးၵၢၼ် မိူင်းၽၢင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼၼႆႉ ၵမ်းလဵဝ် ၸပ်းတၢင်းလူင်ၼႆႉဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးလႄႈ ၵႅတ်ႉၶူၼ်ႁူဝ်ၼၼ်ႉၶႃႈ။ တွင်ႈထၢမ်တီႈၼၼ်ႈ သႅင်ႇၼွင်ႉၼၢင်းပေႇ ပုၵ်ႈၸေႃႇတီႈၼၼ်ႈ။ မူင်ႈပွၵ်ႉ သၼ်ယွမ်ႇသၢမ်ပူ ၵႂႃႇတီႈသၼ်ယွမ်ႇသၢမ်ပူ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်ႇမိူဝ်းဝႆႈပၼ်ယဝ်ႉ။ ပီႈၼွင်ႉပဵင်းလူင်လၵ်းတႅင်ႇ တီႈယၢမ်ႈၵႂႃႇပုၵ်ႈၸေႃႇတီႈသႅင်ၸိၼ်းၸႅင်းၸေး မိူဝ်ႈလဵဝ်သႅင်ၸိၼ်းၸႅင်းၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇ ယူႇတီႈႁိူၼ်းၶွင်မႄႈထဝ်ႈၵီႇ ထူဝ်ႇၽူး ၵေႃႈႁိူၼ်းၶွင်မႄႈထဝ်ႈၵီႇၼၼ်ႉၼႃႇ ႁိူၼ်းၶွင်ၼွင်ႉၼၢင်းႁွမ် ယူႇႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီၸွမ်ပိဝ်ထႆး ႁၢင်ဝၢၼ်ႈၵွင်မႆႉႁႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းဢၢင်ႇၵႃႇ ၼႂ်းပီၼႆႉ ပဵၼ်ၽူႈမီးၼမ်ႉၵၢမ်ႇမုၼ်ပိူဝ်ႉ ႁူမ်ႈလူၺ်ႈဝၼ်းၸၼေႇဝၼ်းသဝ် ၵဵဝ်ႇလူၺ်ႈလွင်ႈၽေးၵိုင်ႉၵၢင်ႉ ၽေးလိူတ်ႈတူၵ်းယၢင်ဢွၵ်ႇ လွင်ႈၵႂႃႇတၢင်းတူၵ်းတၢင်းဢွၵ်ႇ တၢင်းတႂ်ႈတၢင်းၼိူဝ် ၵၢင်ၶမ်ႈၵၢင်ၶိုၼ်း ၸွမ်းၶိူင်ႈၸၢၵ်ႈလူတ်ႉလႃးၵႃးၶီႇ ၽေးၼမ်ႉၽေးၼႂ်း ၸႃႉၸိူဝ်းၼႆႉၵေႃႈ မီးတၢင်းၽင်ႉသတိၶႃႈ ၵူၼ်းဢၢင်ႇၵႃႇလႄႈၸၼေႇ။ ၵူၺ်းၼႃႇဝႃႈ ၵူၼ်းလုၵ်ႈဝၼ်းဢၢင်ႇၵႃႇ တႃႇတေလႆႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃႇဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်း သႅင်ၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်းပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅပ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢၢင်ႇၵႃႇ တေသုင်းသွင်ႇၸႂ်ႉသီႁင်လီ ပေႃႈၸေးလေး မိူဝ်ႈၽုၵ်ႈႁဵတ်းဢီႈႁင်လီ ဢမ်ႇလီႁဵတ်းဢီႈႁင်လႆႈၶႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ်ၼမ်ႉၵႂၢမ်း သၼ်လွႆၸဵတ်းမႄႈ ၽူႈမႃးႁွင်ႉမႂ်ႇၵေႃႈ ၸၢႆးသၢႆလႅင်းၼေႃႈ သျႄးပၼ်ၼမ်ၼမ်ၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ၵိူတ်ႇမႃးပဵၼ်ၵူၼ်းၸၢတ်ႈၼိုင်ႈ ဢမ်ႇတွၼ်းမႆႈသင် ငိုၼ်းၶမ်းၼမ်ယႂ်ႇ။ ၶႃႈ သၼ်လွႆၸဵတ်းမႄး ၽူႈၶူဝ်းဝိူဝ်ႇၵေႃႈ ၸၢႆးသၢႆလႅင်း ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉမႄးၵေႃႉလဵဝ် ၽႂ်ၵေႃႈပေႃးႁၢမ်ႈလႆႈၵေႃႈမီး ၵေႃႉလဵဝ်ႁႃလဵင်ႉပေႃးဢမ်ႇၵုမ်ႇလႆႈၵေႃႈမီး ၵမ်းၵေႃႈလူဝ်ႇထူင်သိၼ်ႈလၢႆးမႂ်ႇဝႃႈ သိူဝ်ႈမႂ်ႇၶူဝ်းမႂ်ႇဝႃႈ တေၵႂႃႇလႄႇပွႆးဝႃႈ ၼႃႇလီႇသွႆးၵျူဝ်းဝႃႈၼၼ်လူး ပီႈၼွင်ႉႁဝ်းၶႃႈ ႁဵတ်းႁႂ်ႈလဵင်ႉပေႃးဢမ်ႇလႆႈလူး။ ၵွႆးၼႃႇဝႃႈ မွင်ၵေႃႉ ဢလူဝ်း ဝူတ်ႈၵၢမ်ႇလီၼႃႇၶႃႈၼေႃႈ။ ပႃႇရမီႇလႆႈသၢင်ႈ ၵုသူဝ်ႇၽွၼ်းလီၵၼ်မႃး လၢႆၸၢတ်ႈလၢႆပၢၼ် မႃးလႆႈဢဝ်ၵၼ်ပဵၼ်ၽူဝ်ပဵၼ်မေး မီးလုၵ်ႈလၢင်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၽူဝ် ဢမ်ႇပေႉၵိၼ်မေး မေးၵေႃႈ ဢမ်ႇပေႉၵိၼ်ၽူဝ် တၢင်းလီၵူဝ်ၵေႃႈယၢၼ် တၢင်းၽၢၼ်ၵေႃႈၽၢတ်ႇ ၼမ်ႉယၢတ်ႇၽွၼ်းလီ ႁဵတ်းႁႂ်ႈမႃးၶွႆႈၸွႆႈၵၼ် ပဵၼ်ၼႃႈႁိူၼ်းတႃယေး လႆႈပဵၼ်ၶိင်းသထေးၼၢႆးသထေးၵၼ်ၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်းဢေႃႈ။ ပုၵ်ႈၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းၶွပ်ႈဝၼ်းၵိူတ်ႇ တႆႈႁူမ်ၸူမ်းႁပ်ႉတွၼ်ႈ ဢဝ်ငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး လုၵ်ႈလၢင်းၼၢင်းမေး မီးလွင်ႈၶေႉလွင်ႈၶဵင်ႇ တႃႇတီႈတေၵႂႃႇတွပ်ႇသွပ်ႇ ၶဝ်ႈလွင်ႈၼႃႈၵၢၼ် လွင်ႈႁူင်းလိၵ်ႈႁူင်းလၢႆး တႃႇတီႈတေႁဵၼ်းလိၵ်ႈႁဵၼ်းလၢႆးၵႂႃႇၼႃႈ။ ပုၵ်ႈၸေႃႇၵူႈၵႆႇ လႆႈတင်းလၢၼ်ႉသွင် တီႈႁိူၼ်း မႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႈၸေႃႇၵူႈၵႆႇတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ တၢင်းၽႄသီႇတၢင်းလဵၼ်ႇႁႃ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉၶႃႈ။ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၵူၼ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈဝႃႇသၼႃႇႁဝ်း တူဝ်ႈတွၼ်းၵႂႃႇၼႃႈ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တီႈႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းဝၼ်းတၼင်းလႃး ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၵၼ် ပဵၼ်ဝၼ်းလီဝၼ်းထုၼ်းၵေႃႈ ပွၵ်ႉတႃႇႁူး ဝၼ်းပုတ်ႉတီႈ 21 တၼင်းၼူၺ်ႇ ဝၼ်းတိတ်ႉတီႈ 25 တၼင်းလႃး ဝၼ်းၸၼ်တီႈ 26 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈပႃး ၶႅမ်ႉလီၼႃႇၼေႃႈ။ သွၵ်ႉၵျႃႇ ဝၼ်းသုၵ်းတီႈ 30 လႆႈလီၶႃႈၼေႃႈ။ ၵၢၼ်သိုဝ်ႉလူတ်ႉလႃးၵႃးၶီႇ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပႅတ်ႈ လႄႇၵၼ်ငိူင်ႉဝႄႈ ဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈၼင်ႇၼႆ ဢွၵ်ႇႁူပ်ႉထူပ်းၺႃးဝိူၼ်လိူၼ်မူၼ်း ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပိူၼ်ႈလႄႇၵၼ်သိုဝ်ႉ ႁူပ်ႉထူပ်းၺႃး ၼႂ်းဝၼ်းလိူၼ်လပ်းပႃး လွင်ႈလူတ်ႉလႃးၵႃးၶီႇၶိူင်ႈၸၢၵ်ႈ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇတႄႉတႄႉ လႆႈတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ဢမ်ႇၼၼ် တွင်ႈထၢမ်ႁႃ တီႈႁိူၼ်းမႄႈထဝ်ႈယုင်ႇၵေႃႈလႆႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ် ပုၵ်ႈၸေႃႇၵူႈၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မူၼ်ႈထူၼ်ႈၸႂ်ပၼ် ပီႈၼွင်ႉတၢင်းလမ်းပၢင်း ပီႈၼွင်ႉတၢင်းမႄႈၸၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆလူင် ပီႈၼွင်ႉတႃႈၶဝ်ႈသုတ်း တႃႈဢၼ်ၼႆႉၼေႃႈ တၢင်းၵဵင်းႁၢႆးၶႃႈ ၵၼ်တေႃႇတေႃႇၶႃႈၼေႃႈ။ လိုမ်းတႅမ်ႈဝႆႉၶႃႈ မိူဝ်ႈၵႆႈ တီႈတုၵ်းယွၼ်းၵၼ်မႃး ပီႈၼွင်ႉတၢင်းမႄႈဢၢႆပႃႈ ပီႈၼွင်ႉဝဵင်းႁႅင်ပႃႈၼေႃႈ ၽူဝ်ၶီႈလဝ်ႈ ပီႈၼွင်ႉႁဝ်းၶႃႈ ပဵၼ်ၼင်ႇႁိုဝ်ၵေႃႈ ထွမ်ႇငိၼ်းၸွမ်းၵၼ်ၶႃႈ။ ၼမ်ႉၵႂၢမ်းၶွင် ၼၢင်းသႅင်လၢဝ်ၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မိူဝ်ႈၵွၼ်ႇဢွၼ်တၢင်း တူၺ်းၼႃႈတႃလေႃႇလဝ်ႈ ႁုၼ်ႇႁၢင်ႈၵေႃႈလဝ်ႈလဝ်ႈ မိူၼ်ၵပ်းၽြႃးဢဵၵ်ႇၼင်။ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ဢၵျၢင်ႉဢမ်ႇၶႂ်ႈလီၵႂႃႇ တေႃႇၵႆႇတပ်ႉလဝ်ႈ။ မီးၽူဝ်ၶီႈလဝ်ႈၼႆႉ လီပိူဝ်ႈလီၵူင် တူၺ်းတင်းၼိူဝ်ႉတင်းတူဝ် မဵၼ်ၵႃႈၶီႈႁႃလဝ်ႈ။ ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် မႃးဢူတ်ႇၵျႃႉဢူတ်ႇၵဵင်ႇ ၶဵင်ႇမေးယူႇၵူႈဝၼ်း။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႇၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမႄႈဝႃႈမႄႈလႃႇ ၵေႃႈဢုမ်ႈၵႆႇတေႃႇဢွၵ်ႇႁိူၼ်းမိူဝ်း။ ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။ မဝ် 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 သူဢမ်ႇမဝ်လဝ်ႈ သူၵေႃႈမဝ်ပီႇယႃႇ။ မဝ် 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 ပေႃးသူမဝ်လဝ်ႈ သူၵေႃႈလိုမ်းမေး။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႇၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမႄႈဝႃႈမႄႈလႃႇ ၵေႃႈဢုမ်ႈၵႆႇတေႃႇဢွၵ်ႇႁိူၼ်းမိူဝ်း။ ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။ မဝ် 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 သူဢမ်ႇမဝ်လဝ်ႈ သူၵေႃႈမဝ်ပီႇယႃႇ။ မဝ် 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 ပေႃးသူမဝ်လဝ်ႈ သူၵေႃႈလိုမ်းမေး။ မဝ် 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 သူဢမ်ႇမဝ်လဝ်ႈ သူၵေႃႈမဝ်ပီႇယႃႇ။ မဝ် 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 ပေႃးသူမဝ်လဝ်ႈ သူၵေႃႈလိုမ်းမေး တိုၼ်းဢမ်ႇႁၼ်ၸႂ်မေး။ ပိူဝ်ႈၽူဝ်ၶီႈလဝ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵၼ်တေႃႇတေႃႇတေႃႇ ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉလႆႈတုၵ်းယွၼ်းၵၼ်မႃး ပိုတ်ႇၽုၺ်ႇဢမ်ႇတၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵႂၢမ်းပီႈၼွင်ႉတႆးႁဝ်းၶႃႈ ပူႇႁဝ်းၼၢႆးႁဝ်းၶႃႈ ၵေႃႈလႆႈတႅမ်ႈဝႆႉပၼ်ယူႇယဝ်ႉလူးဝႃႈ ၸိူဝ်းၸႃႉပီႈၼွင်ႉတႆးႁဝ်း ဢမ်ႇၵျိူၵ်ႈဢမ်ႇဝႃႈ ယိင်းလႄႈၸၢႆး ၸၢႆးလႄႈယိင်း ၸၵ်းၸိူဝ်းၸႃႉပိူၼ်ႈမီးပၵ်းပိူင်ယိူင်းမၢႆၼၼ်ႉ ၶီႈလဝ်ႈဝႃႈ ၶီႈယႃႈဝႃႈ ၶီႈလၵ်ႉ ၶီႈလွင်း ၶီႈယႃႉ ၶီႈၵဝ်း ၶီႈဢုပ်ႇ ၶီႈပွင်ႉ ၶီႈလႃႇ ၶီႈသႄႉ ၶီႈၼႄး ၶီႈၶၢၼ်ႉ ၶီႈလႄႇ ၶီႈၸႂ်လမ် ၶီႈၸင်းၵၼ်ၸႃႉ ၸိူဝ်းၼႆႉ ၽႂ်ဢမ်ႇၼႃႇလူဝ်ႇလႃးလႃး ပၢၼ်ပဵၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ႁဝ်းဢဵၼ်ဢၢၼ်း တီႈတေဢဝ်ၽႂ်မႃးပဵၼ်ၽူဝ် တီႈတေဢဝ်ၽႂ်မႃးပဵၼ်မေး ဢဵၼ်းဢၼ်တီႈတေသၢင်ႈပဵၼ်ႁိူၼ်းပဵၼ်ယေး လႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ ဢၼ်လႂ်တေႁႂ်ႈၵူၼ်းသွင်ပႃႈသွင်ၽၢႆႇ ဢမ်ႇထုၵ်ႇမေႃပေႃႉၵႂၢမ်းၵၼ်ၵေႃႈ လီငိူင်ႉဝႄႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ် ပီႈၼွင်ႉႁဝ်းၶႃႈ ပေႃးမိူၼ်ၼင်ႇၵႂၢမ်းၼႆႉဝႃႈ မႃးပဵၼ်ၽူဝ်ပိူၼ်ႈ မႃးတုၵ်ႉမႃးယွၼ်းၵိၼ်မဵဝ်းလဵဝ် ဢမ်ႇႁဵတ်းႁၢင်ႈသၢင်ႈပွင်ႁင် ၽႂ်လႂ်တေၶႂ်ႈလႆႈၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းပဵၼ်ၼၢင်းယိင်းၵေႃႈ မိူၼ်ၼင်ႇၵၼ်ၼႃႇ ၼင်ႇႁိုဝ်ႁဝ်းၶႃႈ တေႁူႉၸၵ်းၶျေႃႉသရေႇ တေႁူႉၸၵ်းတီႈတၢင်ႇ လွင်ႈတီႈၼင်ႈတီႈၵွၼ်း တီႈယူႇတီႈၵိၼ် ပၢၼ်ၵူၼ်းႁဝ်း တေဢမ်ႇတုၵ်ႉယွၼ်း တေဢမ်ႇလႆႈၸွၼ်ၵိၼ်ၸွၼ်ယူႇ။ မၢၵ်ႇဢွၵ်းဢေႃ ၵိရိယႃႇတၢင်းပဵၼ်ၵူၼ်း 32 ယိူင်ႈ 32 ပိူင် ႁဝ်းၵေႃႈလူဝ်ႇမေႃၶိုင်ပွင်ၵၼ်ဢေႃႈ။ ပၼ်ဢဵၼ်ပၼ်ႁႅင်းၶႃႈ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ။ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ ၼႂ်းဝဵင်းလမ်းပၢင်း လႆႈတီႈ သႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႉ တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း တီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ပုတ်ႉတႁူး ဝၼ်းပုတ်ႉ တီႈ 21 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး လိူၼ် 9 လွင်ႈ 2 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ ဝၼ်းမိူဝ်ႈၽုၵ်ႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ မႃးပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ပုတ်ႉတႁူး ၶိူဝ်းတႆး ဢမ်ႇလႄႇၵၼ်ႁဵတ်းပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပုတ်ႉတႁူး ၶိူဝ်းတႆး ဢမ်ႇလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းၼေႃႈ ဢမ်ႇလႄႇၵၼ် တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃး ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းၶႃႈ မိူဝ်ႈၽုၵ်ႈၼေႃႈ။ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ယဝ်ႉၵေႃႈ ဝၼ်းမိူဝ်ႈၽုၵ်ႈၼၼ်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၽုၵ်ႈၼၼ်ႉ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်သူႇၽေး ၶဵၼ်ယႃႉတဝ်ႈၵဝ်းလႄႈ ၶိင်ႇၼႃႇလီႇၶေႃးမွင်းယၢမ်း မျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် သူးတွင်းထိုင်မိူဝ်ႈၽုၵ်ႈၶႃႈ။ ယုၵ်ႉၶိတ်ႉ တူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သူႇၽယုၵ်ႉ ယုၵ်ႉၵႂႃႇယုၵ်ႉပႃး မိတ်ႈမင်ႇၵလႃႇလီ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်တီႈသဝ်း ၶပ်ႉၶူဝ်းၵုၼ်ႇမႂ်ႇ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇ လႆႈလီၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသရေႃးၵ ၺႃးလၢႆတိၼ်လၢႆမိုဝ်း ႁဵတ်းႁႅၵ်ႈၵေႃႇတင်ႈလွင်ႈလႂ် ၵူၼ်းၸွႆႈထႅမ်တေၼမ်ၶႃႈ။ ပဵၼ်ဝၼ်းၸူမ် ၶၢမ်ႇသၢင်ႇၺၢပ်ႇၸၢင်ႈလႆႈ ပဵၼ်ဝၼ်းဢမရိသၸုၵ်ႉ တေၸႃႉၵႃႉၶၢႆၶူဝ်းၵုၼ်ႇ ၶဝ်ႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းမဵတ်ႉတႃႇဢီးလူ တေၸႃႉတႃးၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်လႄႈ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ်ၵေႃႈ ၶႅမ်ႉၼႃႇ။ ဝၼ်းၽတ်ႉတရတိထိ တေၸႃႉတၢင်ႇၸိုဝ်ႈ ႁွင်ႉၸိုဝ်ႈ လၢႆႈၸိုဝ်ႈမႂ်ႇ ၶႅမ်ႉလီၼႃႇ မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီဢေႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႃႇလဵင်ႉၸဝ်ႈတီႈၸဝ်ႈတၢင်း ယွၼ်းပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 25၊ တၼင်းလႃႇ ဝၼ်းၸၼ် တီႈ 26၊ ဢင်ႇၵႃႇ ဝၼ်းၵၢၼ်း တီႈ 27၊ သွၵ်ႉၵျႃႇ ဝၼ်းသုၵ်း တီႈ 30 ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈ ႁႂ်ႈငိူင်ႉဝႄႈ ယႃႇပေလဵင်ႉ ၶွင်လိပ်းၶွင်ၶဵဝ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တႄႇၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တီႈလႆႈယွၼ်းသူးတွင်းတိူင်ႇၵၢဝ်ႇ တေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ်ၸွမ်း တၢင်ႇတီႈတၢင်ႇတၢင်း ဢမ်ႇဝႃႈမိူင်းတႆးမိူင်းထႆး တီႈလႆႈပုၵ်ႈၸေႃႇၶွင်တႄႉတႄႉ မႃးတႆႈၵူမ်ႈၵွမ်းၼွမ်းဝႆႈ ၶေႃႈယွၼ်းသူးတွင်းတိူင်ႇ ၶေႃႈယွၼ်းသူးတွင်းတိူင်ႇ ၵၢဝ်ႇထိုင် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈလီသေဢွၼ်တၢင်းသေၵဝ်ႇ ၶႅၼ်းတေႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်းၼၼ်ႉ ႁူပ်ႉထူပ်းထိုၵ်ႇၺႃးၵေႃႈ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ၽွၼ်းလီမၢၵ်ႈမီး ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ တေမွၵ်ႇလၢတ်ႈလွင်ႈတၢင်းႁၵ်ႉၼၢင်း တေဢုပ်ႇလၢတ်ႈလွင်ႈတၢင်းႁၵ်ႉၼၢင်း။